မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၼႂ်းၵူႈတီႈၵူႈတၢင်း ၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 25 လိူၼ်ထူၼ်ႈ 3 ပီ 2020 ၼႆၶႃႈ။ တူၵ်းမႅၼ်ႈဝၼ်းပုတ်ႉၼႆ တူၵ်းမႅၼ်ႈယူႇ လိူၼ် 5 မႂ်ႇ 2 ၶမ်ႈ ဝႃႈၼင်ႇၼႆ ၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးယွတ်ႈၶမ်းၵႃႈၵေႃႈ လႆႈႁၢင်ႈႁႅၼ်းၶၢဝ်ႇမႃး မီးဝႆႉၼင်ႇၼႆ။ သိုၵ်းလူင်ပွင်ၸိုင်ႈမၢၼ်ႈ သၢမ်တပ်ႉၵွင် ၽႃႇၺႃးၵၼ်တင်း သိုၵ်းတႆး RCSS/SSA တီႈၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း လႆႈပဵၼ်ပၢင်တိုၵ်းၵၼ်ႁိုင် မွၵ်ႈ 30 ၼိတ်ႉၼႆ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 3 ပီ 2020 ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼႆႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သၢမ်တပ်ႉၵွင် ႁူမ်ႈဢဵၼ်ႁႅင်းၵၼ် မွၵ်ႈ 40 ၵေႃႉၼႆႉ ၽႃႇၺႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈၵွင်းႁူဝ်ၼမ်ႉ ၸဵင်ႇၸၢၼ်းဝၼ်းဢွၵ်ႇ ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS/SSA လၢတ်ႈၼႄတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ သိုၵ်းမၢၼ်ႈတင်းသိုၵ်း RCSS ႁဝ်း လႆႈပဵၼ်ပၢင်တိုၵ်းၵၼ် မွၵ်ႈတင်းႁိုင် 30 ၼိတ်ႉၼႆႉ ပဵၼ်ပၢင်တိုၵ်းၵၼ် ပဵၼ်တပ်ႉသိုၵ်းမၢၼ်ႈ ၼႂ်းမိူင်းတူၼ် သၢမ်တပ်ႉၵွင် ၶဝ်ႁူမ်ႈသၢႆသိုၵ်းၵၼ်သေ ၶိုၼ်ႈမႃးၽႃႇၺႃး ၵူၼ်းသိုၵ်းႁဝ်း ၵွပ်ႈပိူဝ်ႈၶဝ်ဢမ်ႇပွင်ႇ ၶဝ်ၸူးဝႆႉထႃႈလႄႈ ပေႃးၶိုၼ်ႈမႃးၵေႃႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၶႃႈယဝ်ႉ ဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ တေႃႈလဵဝ်ၼႆႉၼႆ လွင်ႈပၢင်တိုၵ်းတႄႉ ယဵၼ်ၵႂႃႇယဝ်ႉ လွင်ႈတိူဝ်ႉမၢတ်ႇလႄႈ လွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉတႄႉ ၵမ်းလိုၼ်းသုတ်းၼႆႉ ပႆႇလႆႈၶေႃႈမုၼ်း ဝႃႈၼင်ႇၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်း ၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ၸုမ်းၼိုင်ႈသေ ယဝ်ႉၵေႃႈ ႁူဝ်ပဝ်ႈ ၸုမ်းဢုပ်ႇဢူဝ်းၵၢၼ်မိူင်း လွင်ႈငမ်းယဵၼ် PPST ၼၼ်ႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်း လႆႈႁပ်ႉတၼ်းႁႅင်း ပဵၼ်ႁူဝ်ပဝ်ႈၸူဝ်ႈၶၢဝ်းဝႆႉယူႇထႅင်ႈ ဝႃႈၼင်ႇၼႆ။ ၸဝ်ႈႁၢၼ်ၶမ်းၸၢမ်ႇ လၢတ်ႈၼႄဝႃႈ ၸွမ်းၼင်ႇပိူင်ၵၢၼ် ႁဝ်းၶႃႈမီးတႄႉ ႁဝ်းၶႃႈပိုတ်ႇလုမ်းဝႆႉယူႇ ၵူႈတီႈ မိူၼ်ၼင်ႇမိူင်းတူၼ်ၵေႃႈ ႁဝ်းၶႃႈပိုတ်ႇဝႆႉလုမ်းၵပ်းသၢၼ် ယူႇတီႈလုမ်းၵပ်းသၢၼ်ႁဝ်းၶႃႈသေ တေၵပ်းသၢၼ်တင်းၽၢႆႇတပ်ႉသိုၵ်းၶဝ်သေ ၵႄႈလိတ်ႈၵၼ်။ ၵွပ်ႈပိူဝ်ႈၸုမ်းႁဝ်းၶႃႈၼႆႉ ၸုၵ်းမၼ်ႈၼိူဝ် NCA လႄႈ ႁဝ်းၶႃႈၵေႃႈ တေဢဝ်လၢႆးတၢင်းၵတ်းယဵၼ်သေ တေႃႇၼႃႈဢုပ်ႇဢူဝ်းၵၼ်ၵႂႃႇ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဝၼ်းထီႉ 15 လိူၼ်ထူၼ်ႈ 3 ပီ 2020 ပူၼ်ႉမႃးၼၼ်ႉၵေႃႈ ယူႇတီႈၸုမ်းဢုပ်ႇဢူဝ်းငူပ်ႉငီႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ၸုမ်းဢုပ်ႇဢူဝ်းငူပ်ႉငီႉ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ႁူပ်ႉဢုပ်ႇၵၼ်တီႈၼေႇပျီႇတေႃႇယဝ်ႉ ၵမ်းၼိုင်ႈ ဝႃႈၼႆ။ ဝၢႆးသေဢုပ်ႇဢူဝ်းၵၼ်မႃးၼႆႉ ပၢင်တိုၵ်းဢၼ်ပဵၼ်ယူႇတၢင်းပွတ်း ၸႄႈဝဵင်းမိူင်းတူၼ်ၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၼႆ ၸဝ်ႈႁၢၼ်ၶမ်းၸၢမ်ႇ လၢတ်ႈၼႄၵႂႃႇ ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဝၼ်းထီႉ 27 လိူၼ်ထူၼ်ႈ 2 ပီ 2020 ၼၼ်ႉ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သီႇတပ်ႉၵွင် ႁႅၼ်းသိုၵ်းၶိုၼ်ႈယိုဝ်း တပ်ႉပၢင်သဝ်း RCSS/SSA တီႈလွႆတွၼ်း ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင် ႁၢဝ်ႈႁႅင်း။ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 3 ပီ 2020 ၼၼ်ႉ တူဝ်တႅၼ်းတပ်ႉသိုၵ်းတင်းသွင်ၽၢႆႇ လႆႈဢုပ်ႇဢူဝ်းငူပ်ႉငီႉၵၼ်သေ ပၢင်တိုၵ်းၸင်ႇယဵၼ်ၵႂႃႇ ဝႃႈၼႆ။ ယူႇတီႈႁွင်ႈၵၢၼ်ပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇဝႆႉဝႃႈ သိုၵ်းမၢၼ်ႈတင်းသိုၵ်းတႆး RCSS/SSA လႆႈပဵၼ်ပၢင်တိုၵ်းၵၼ် တၢင်းပွတ်းမိူင်းၵိုင် ၵေးသီး မိူင်းၼွင် တႄႇဝၼ်းထီႉ 27 လိူၼ်ထူၼ်ႈ 2 ပီ 2020 တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 3 ပီ 2020 မႃးၼႆႉ လႆႈပဵၼ်ပၢင်တိုၵ်းၵၼ် 24 ပွၵ်ႈ ဝႃႈၼင်ႇၼႆ ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းဝႅပ်ႉသၢႆႉၶွင်ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉ ဝႃႈၼင်ႇၼႆ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ၼႆၶႃႈ။ ဝၼ်းမိူဝ်ႈၼႆႉၶႃႈ ၶၼ်လႅၵ်ႈငိုၼ်း ငိုၼ်းတေႃႇလႃႇ 1 တေႃႇလႃႇ လႆႈတူၵ်းငိုၼ်းမႃးယူႇ 1417.37 ၼႆၶႃႈ။ ငိုၼ်းၶႄႇသမ်ႉ 1 ယဵၼ်း လႆႈတူၵ်းငိုၼ်းမႃးယူႇ 198 ပျႃး ၸုတ်ႇ 55 ၼႆၶႃႈ။ ငိုၼ်းထႆးသမ်ႉ 1 ဝၢတ်ႇ လႆႈတူၵ်းငိုၼ်းမႃးယူႇ 42 ပျႃး ၸုတ်ႇ 94 ၼႆ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼႆ ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၶၢဝ်းယၢမ်းႁဝ်းၶႃႈၵေႃႈ မူတ်းၵႂႃႇၼႆသေ ႁဝ်းၶႃႈယွၼ်းၶိုၼ်းတိုၵ်းလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။